တု ယၵ်ႉၶူႈၶၢၼ်းသွင် တေႃႇဝတ်ႉထွင်ႇမိူဝ်းၸူး ဢၼ်တေၶျွတ်ႈဢဝ် ဢႃႇရဝတ်ႉၵ ၽီလူးလိူင်ၵျၢမ်း တီႈမိူင်းဢႃႇရဝီႇ မီးႁၢင်ႈမီးႁေႃၼႆ။ ၸဝ်ႈႁဝ်း တိပ်ႉပၸၵ်ႉၶု သုၺၢၼ်ႇႁၼ်ၵႂႃႇ ၽႆးပႃႇၵႂႃႇယွၼ်း လုၵ်ႈလၢင်းႁၵ်ႉၼၢင်း မႆႈသီၶီ မႆႈဢွၼ်ႁႆႈဝႅင်ၵေႃႈ ၽၢႆႇၼႆႉ ပေႃးဝႃႈႁၼ်ပိူၼ်ႈ ၸႂ်ၵူတ်ႉၸႂ်မူၵ်း ၵူၺ်းၵဵပ်းဝႆႉႁၵ်ႉတင်း လုၵ်ႈမႄႈမၼ်း လွင်ႈလဵဝ်ၵူၺ်း။ လိူၵ်ႈလိူၵ်ႈမိူၼ်ၸဝ်ႈႁွတ်ႈ ပွင်ႁေႃသွင်ထမ်းၵူႈ ၵွပ်ႈပိူဝ်ႈယၵ်ႉၶႃႉ ဢမ်ႇယူႇလႄႈၺႃး မိူဝ်ႈမၼ်းၵႂႃႇၵုမ်းႁူမ်ႈၸီးဝႆႉ။ ၵူၺ်းလႆႈထူပ်းလႆႈႁၼ် လုၵ်ႈမေးမႃးယႃႉ ၼႅတ်ႈမႃးၵိၼ်ယူႇယူႇသေ တမ်ႇၵႂၢမ်းၶုပ်းၼွမ်ႉ ၸမ်ၼႆၼၼ်ႉၼႄႇ ၼၼ်ႉၼႄႇၼေႃႈ။ ၵမ်းၼၼ်ႉ ယၵ်ႉၶႃႉၽၢႆးလူင် ပွတ်းပွင်ပၢင်ၵုမ်ၶိုၼ်းမႃး လႆႈႁၼ်ၸဝ်ႈၶဝ်ၸမ် ၼၢင်းမေးမႃးယႃႉ ဢဝ်ပဵၼ်တေႃးသ ၼႅတ်ႈမႃးယႂ်ႇၸႂ်လမ်။ လၢတ်ႈဝႃႈ ၵေႃးတမမႂ်းၼႆႉ ၵျၢမ်ႇဢၢင်ႇမႃးယႃႉၵဝ်း လဵၼ်ႈမႄႈမႆႈဢၼ်ၵဝ်ႁၵ်ႉပႅင်းၼမ် ၽိုတ်ႉထႃႈၵျၢမ်းႁႆႈ တဵၵ်းႁႂ်ႈၶမ်း ၸဝ်ႈၶၢႆႉၵၢင်ႈဢွၵ်ႇ ယၢၼ်ပႅတ်ႈဝႆးဝႆး။ လၢတ်ႈႁႂ်ႈၶမ်းၸဝ်ႈ ပႆယၢင်ႈသၢမ်ၵမ်းသၢမ်ၶႃႈ ဢၼ်ၵႂႃႇဝၵ်ႈဢဝ်ၸဝ်ႈႁဝ်း ဝုတ်ႉသိုင်ႈၵႂႃႇ ၸၵျႃႇဝလႃႇ ၽုင်ယၢၼ်ပူၼ်ႉမိူင်းထႆး။ ၵူၺ်းၵႃႈ တၼ်းထူၼ်ႈသွင်ပွၵ်ႈ ၵူၺ်းၵႃႈ ႁဝ်းသမ်ႉၵိုတ်းယၢတ်ႇတေႃႇမူႇဢမ်ႇၵႂႃႇ ၶႅၼ်းၶႅင်ႁႅင်းႁၢႆႉ တေႃးသသေယဝ်ႉ ဢၼ်ၸႂ်ႉၵႃႇထႃႇ ဢဵတ်းၵွၼ်ႇ ၽႆးဢၢႆႈပေႃးမႆႈတၢင်းၵုၼ်ၼႆၶႃႈဢေႃႈၼေႃႈ။ ၵမ်းၼၼ်ႉ မုၼ်းၸႂ်ၵႃႇထႃႇဢမ်ႇဢွၵ်ႇ ယဵၼ်ပဵၼ်ၶူဝ်မွၵ်ႇ ၶဝ်တႅၵ်ႇပိူၼ်ႈ ဢႅၼ်ႇလိူၼ်မႃး ၶဝ်ႈၸူးၸဵတ်း သႂ်ႇၽႃႇတိၼ် ၽြႃးမျၢတ်ႈၶမ်းမုၼ်ၼႆ။ သုၼ်ႇလႅၼ်ႇတၶေႃး ပူၼ်ႉတူဝ်ႈလွင်ႈတၢင်း ၸႃႉမၼ်းလႄႈ ယိၼ်းၽၢၼ်ႇၼဵတ်ႈၼႃႇၵူဝ်မႃး ယိၼ်းၽၢၼ်ႇၼဵတ်ႈၼႃႇၵူဝ်မႃး။ ၵမ်းၼၼ်ႉ ယၵ်ႉၶႃႉၽၢႆးလူင် တူဝ်ယႂ်ႇပၢၼ်တၢၼ်ႇလွႆဢွႆႇ ငႃးသွႆႈဢွႆႈၵွတ်ႇၵႅမ် ပေႃးလႆႈၶိုၼ်းဢူၼ်ႈၼူ ၶုပ်းၸူးၸဝ်ႈႁဝ်း သင်ႇသွၼ်ပွၼ်တြႃး။ ဝၢႆးၼၼ်ႉမႃးၵေႃႈ ပီႈၽလူးလႄႈ ၺႃးတြႃးဢထုၵႂႃႇ လွင်ႈလူႇလႃႇၵႂၢမ်းပွင် ၵႂၢမ်းႁႅင်းႁွင်ႉသေ ပွၵ်ႈသၵ်းပၢၼ် ဢွင်ႇတေႃႇမူႇပႃး ပႄႉပီႈၽလူး ႁႂ်ႈႁတ်းႁၢၼ်ၼၼ်ႉဢေႃႈ ၼၼ်ႉဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်း ပိုင်ႈႁဝ်း ယႂ်ႇတိုၵ်းပေႉၽၢႆႇၼႃႈ။ ပၢႆႈၶျွတ်ႈတႃးလွင်ႈ တေႃးသ လိူင်ႈယႂ်ႇၸႂ်ၸမ်။ ၸၢင်ႈႁၵ်ႉၸၢင်ႈပႅင်း ဝၼ်းလႅင်းၸႂ်ပျေႃႇ ၸၢင်ႈၼီၸၢင်ႈပွင် ၵႆသွင်ပၢႆၵၼ် ၸၢင်ႈဢုပ်ႇၸၢင်ႈလူမ် ၽႂ်ဢမ်ႇၸူမ်းမိုတ်ႈ ၸၢင်ႈၸွပ်ႇၸၢင်ႈထၢမ် ၼၢင်းဢမ်ႇပေႃးႁႆႈ ၸၢင်ႈထၢမ်ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇငၢဝ်းလီ ၸၢင်ႈသွၵ်ႈၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႈႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇသွင်သႅၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ်လုၵ်ႈလၢၼ် ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပီႈၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် တႄႇဢဝ်ငဝ်ႈတေႃႇထိုင်ပၢႆၼႂ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇဢဝ်ငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ တီႈဢၼ်ႁၵ်ႉၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တီႈၸွမ်းႁွင်ႈၵူၼ်းမိူၼ်ၼင်ႇၸၢႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ၽွမ်ႉၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈပႆပႆၸွမ်းတီႈၵႂႃႇသၢႆသဵၼ်ႈတၢင်း ၸႂ်တေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်းပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇ။ ၶႃႈယႃႇၽေတၢင် ၸွမ်းလႆႈတႄႉၼႄႇ ၶၢင်ႈလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸၢႆးမႂ်းတေႁပ်ႉဢဝ်။ တေဢၢၼ်းႁၵ်ႉၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉတႅပ်းတတ်းၸႂ်ၼၢင်းလႆႈယူႇႁိုဝ်။ တေၸွမ်းႁူမ်ႈၵူၼ်းမိူၼ်ၼင်ႇၸၢႆး ၸွင်ႇၼွင်ႉဝူၼ်ႉပဵင်းၸႂ်ၼၢင်းလႆႈယူႇႁိုဝ်။ ပေႉၸႂ်ယဝ်ႉၼႄႇ ႁွမ်းၸႂ်ယဝ်ႉၼႄႇ ဝၢႆးၼႆႉယႃႇပေၶၢင်ႈ ဝၢင်းၸႂ်တႄႉၼႄႇ ပႃးၸႂ်တႄႉၼႄႇ ၵိုင်ႇၵၢင်ႇယႃႇပၼ်ၵႂၢမ်း ဝူၼ်ႉၵွၼ်ႇလႄႈၼၢင်းဢိူၺ်း ၸူဝ်ႈမႆႈပႆၸွမ်းပီႈၵႂႃႇသၢႆသဵၼ်ႈတၢင်း ၸၢႆးတေမွင်းယူႇ ဝၼ်းတေယိမ်းမိူဝ်ႈၵၼ် ပေႃးသူၼွင်ႉၼၢင်း ပဵၼ်ၸႂ်ၶႂ်ႈယူႇၸမ်။ တေမိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းၺႃးလွင်ႈတၢင်းမႆႈယူႇႁိုဝ်။ တေသိူဝ်းလူၺ်ႈၵူၼ်းၸိူင်ႉၼင်ႇၸၢႆး ၸွင်ႇၼွင်ႉႁတ်းငိၼ်းၶေႃႈၵႂၢမ်းသႄႇယူႇႁိုဝ်။ ပဵင်းၸႂ်ယဝ်ႉၼႄႇ ပေႃးၸႂ်ယဝ်ႉၼႄႇ ဝၼ်းၼႃႈယႃႇၽေတၢင် ၸွမ်းလႆႈတႄႉၼႄႇ ၶၢင်ႈလႆႈတႄႉၼႄႇ မိူဝ်းၼႃႈယႃႇပေၸၢင်ႈ မိူဝ်းတၢင်းၼႃႈဢူၵ်းသေ ၼွင်ႉၸွင်ႇဝူၼ်ႉတူၺ်း တွၼ်ႈတႃႇပဵၼ်ၼႃႈႁိူၼ်း ပေႉၸႂ်ယဝ်ႉၼႄႇဢိူၺ်း ၼွင်ႉတေတၼ်းမိူဝ်ႈလႂ် ၼွင်ႉယၢၵ်ႈပုၼ်ႈၽွၼ်း ၸၢႆးမႂ်းတေႁပ်ႉဢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ သြႃႇသမႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ် ၵႃႇထႃႇပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ပႃႇရမီႇၶွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ သေလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃလူၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝႃႇသုင်ႇတရီႇ ၶုၼ်ၼၢင်းသုရႃႇသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇၵုမ်ႇၶွမ်ႈၼွမ်းဝႆႈ ႁွတ်ႈၽႅဝ်ထိုင် သြႃႇသမႃး ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇ ၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵိၼ် ၵႃႈၵိၼမေႃသူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵိၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်ႈ သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႉ သြႃႇသွၼ်ဝႃႉသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပျႃႇမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇပေႇ တၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼေႇႁၵျၢမ်း ဢၽိထမ်ႇမၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယုတ်ႈ ၵျၢမ်းယႃ ၵႃႇထၢၼ်ႇ မၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵ်ႉၵျႃႇမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရႃႇ ၽၢၼ်ႇတွင်ႇၸၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 ႁႃမႄႈ မႁႃႇသမုတ်ႉတရႃႇ 500 ႁႃမႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈမျၢတ်ႈ ထၢတ်ႈမျၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီႇၶၢဝ်ႁႃႈပုင်ႇ ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမ်ႇမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃႇၵုမ်ႇၵွမ်ႈၼွမ်းဝႆႈ ၸိူဝ်းၸႃႉၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇတြႃး ၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၼိူဝ်ပီႈၼွင်ႉဢမျႃး ၽူႈထွမ်ႇငိၼ်း လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸိူဝ်းၸႃႉၸဝ်ႈႁဝ်းၶႃႈ မီးတၢင်းမဵတ်ႉတႃႇတြႃး သၢႆမဵတ်ႉတႃႇ သၢႆမႁႃႇမဵတ်ႉတႃႇယႂ်ႇလူင် တေႃႇပီႈၼွင်ႉဢမျႃး ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၵိၼ်ၶဝ်ႈသႂ် လႄႇလႂ်ပၢတ်ႇလႂ် လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶဝ်ႈ တီႈပဵၼ်ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ တီႈသြႃႇသမႃးတႄႉတႄႉ လႆႈၶိုင်ပွင် ၵျုၵ်ႉမုၼ်း ပွၵ်ႈၵႃႇထႃႇ သွင်ႇၸႂ်ပၼ်ယဝ်ႉ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇမႃး ၵူဝ်းၵႂၢႆးတႆး တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႂ်းပၢၼ်ၵူၼ်းႁဝ်း ၶေႃႈယွၼ်းသူးတွင်းတိူင်ႇ တီႈလႆႈသၼ်ႇတႃႇၵၢင်ၸႂ် ဢထိထၢၼ်ႇ ယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶဝ်ႈ ဢၼ်ဝႃႈၼၼ်ႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယွၼ်းတၢင်းယူႇလီ ႁႂ်ႈလႆႈတၢင်းယူႇလီ၊ ယွၼ်းတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး၊ ယွၼ်းလွင်ႈၼႃႈၵၢၼ်ၼႃႈငၢၼ်း ႁႂ်ႈလႆႈၼႃႈၵၢၼ်ၼႃႈငၢၼ်း၊ ယွၼ်းႁႂ်ႈလႆႈႁူပ်ႉထူပ်း ၼႃႈၵၢၼ်ပေႃႈလဵင်ႉမႄႈလဵင်ႉ တီႈလီလီၵေႃႈ ႁႂ်ႈလႆႈၺႃးၼႃႈၵၢၼ်ပေႃႈလဵင်ႉမႄႈလဵင်ႉ တီႈလီလီ၊ ယွၼ်းသူးတွင်းတိူင်ႇ တႃႇတီႈတေႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးလႆႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မီးယဝ်ႉၵေႃႈႁႂ်ႈမီးထႅင်ႈ မဝ်ႇၵႃး ၸိူဝ်းၸႃႉၵဵဝ်ႇၸႃႉ လႆႈပုၵ်ႉၸေႃႇၵူဝ်းၵႂၢႆး ၽႆးၸပ်းတဵၼ်းတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၶႅၼ်းတေႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဢၢပ်ႈပၼ်ၵႅဝ်ႈပၼ်သမ် ပၼ်သႅင်ပၼ်ငိုၼ်း ပၼ်ၶမ်းပၼ်ထမ်း ပၼ်သိၼ်ပၼ်ၵိၼ်ပၼ်တၢၼ်းသေလႄႈ ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တွၼ်းသေၵဝ်ႇ ယွၼ်းသူးတွင်းႁႃတၢင်းႁၵ်ႉတၢင်းပႅင်း သူးတွင်းႁႃတေႃႇၽူဝ်တေႃႇမေး တေႃႇၼႃႈႁိူၼ်းတႃယေး လုၵ်ႈလၢင်းဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆးတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်ပၼ်ၵၢမ်ႇၸတႃႇဝႃႇသၼႃႇ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ တေငဝ်ႈၶဝ်ႈၼႂ်းပီသႃႇသၼႃႇမႂ်ႇ ၼႂ်းပီဢင်းၵိတ်ႉမႂ်ႇ တေငဝ်ႈၶဝ်ႈ ဝၼ်းပွၵ်ႉတႁူး ဝၼ်းပုတ်ႉတီႈ 1 လိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ ၵၼ်လိူၼ်ၵမ်မႂ်ႇ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း တေငဝ်ႈၶဝ်ႈမႃးၼႂ်းဝၼ်းမိူဝ်ႈၼႆႉ ၶႅၼ်းတေႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉဢမျႃး ၽူႈထွမ်ႇငိၼ်း တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႂၢႆးတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်ဝူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႉ လႆႈၵႂႃႇပုၵ်ႉၸေႃႇ မႃးၵူဝ်းၵႂၢႆးတႆႈယဝ်ႉ။ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တႄႇဝၼ်း တႄႇဝူင်ႈ တႄႇလိူၼ် တႄႇပီ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ယူႇလီမၢၵ်ႈမီး မီးငိုၼ်းၶမ်း ဢုတ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ်သေလႄႈ ႁႂ်ႈလီသေဢွၼ်တွၼ်းသေၵဝ်ႇ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး လႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ငိုၼ်းၶမ်း ဢုတ်ႉၸႃႇပိတ်ႉၸေးယဝ်ႉၼႆၵေႃႈ ၶႅၼ်းတေႃႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႂ်ႈမီးတၢင်းတႃႇတေလႆႈထၢပ်ႇထႅင်ႈပၼ်ၵၼ်သေလႄႈ လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈလႆႈထိုင်လႆႈ ပေႃးလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်ႉဢလၢင်းလွင်ႈလႂ် ႁႂ်ႈမၢၵ်ႈမီးတူဝ်းတွၼ်း လီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ၶႅၼ်းတေႃႈ ပီႈၼွင်ႉဢမျႃးႁဝ်းၶႃႈ လႆႈၼင်ႇသၼ်ႇတႃႇၵၢင်ၸႂ် တေလႆႈယွၼ်းသူးတွင်းတိူင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တႄႇငဝ်ႈၶဝ်ႈၼႃႈလီၵွင်မွင်းယၢမ်းမႃး ၼႂ်းပီသႃႇသၼႃႇမႂ်ႇၼႆႉၵေႃႈ မိူဝ်ႈၼႆႉၵေႃႈ လႆႈဢဝ် ၼႂ်းဢွင်ႇပႅတ်ႇပိူင် ပုတ်ႉထၵေႃးတမၽြႃး လေႃႇမုၼ်တူၼ်ၸႂ်ပၼ်သေလႄႈ လေႃႇမုၼ်တူၼ်ၸႂ်ပၼ် ပဵၼ်သဵင်ၵွင်မွင်းတႆးႁဝ်းၶႃႈ။ ၼမ်ႉၵႂၢမ်းပုၵ်ႉတီႈၼိုင်ႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပေႉၸႂ်ယဝ်ႉၼႄႇ။ မွင်ၵေႃႉၵေႃႈ ပေႉတူဝ် ဢမ်ႇၵႃး ပေႉပႃးၸႂ်၊ ပေႉၸႂ် ဢမ်ႇၵႃး ပေႉပႃးတူဝ် ထႅင်ႈပေႃးၸေးလေး။ ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ပိူၼ်ႈလႆႈသၢင်ႈၵုသူဝ်ႇၽွၼ်းလီၸွမ်းၵၼ်မႃး ႁဵတ်းႁႂ်ႈၸၢတ်ႈၼႆႉ ပိူၼ်ႈႁၵ်ႉၵၼ်ပႅင်းၵၼ် ဢမ်ႇထုပ်ႉပေႃႉႁႅမ်ငႅၼ်း ဢမ်ႇသီႇၵေႇသေႇၼေႇယ တဝ်ႈၵဝ်ႇ ဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ်။ ၼၼ်ႉၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းႁၢင်ႈသၢင်ႈပွင် ၵုသူဝ်ႇၽွၼ်းလီၵၼ်မႃး။ မၼ်းပဵၼ်ၼင်ႇၼႆၶႃႈ ၵုသူဝ်ႇၽွၼ်းလီ လွင်ႈၵုသူဝ်ႇလႄႈဢၵုသူဝ်ႇ ႁဵတ်းလႆႈ ၸႂ်ႉလႆႈ ၸၢမ်ႇလႆႈ ပိတ်ႉၸုပၼ်ႇ ဢၼႃႇၵၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈၼႆႉလႄႈၸၢတ်ႈၼႃႈ တႃႇႁဝ်းတေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၵုသူဝ်ႇလႄႈဢၵုသူဝ်ႇ။ ၵူၺ်းၼႃႇဝႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တၢင်းႁၢင်ႈလီ တၢင်းမၢၵ်ႈမီး ဢၼ်ဝႃႈၼၼ်ႉ ၸႂ်ႉလႆႈ ၸၢမ်ႇလႆႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ ၵႃႈၼၼ်ႉၵူၺ်း။ ပေႃးႁဝ်းလူႉႁၢႆတၢႆပႅတ်ႈၵႂႃႇယဝ်ႉၵေႃႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး မေးႁၢင်ႈလဝ်းလဝ်း ၽူဝ်ႁၢင်ႈလီလီ ၵမ်းလိုၼ်းသုတ်းမႃး ႁဝ်းလႆႈလူႉႁၢႆတၢႆပႅတ်ႈ မၼ်းၵေႃႈတၵ်းတေလႆႈပဵၼ်ၶွင်တၢင်ႇၵေႃႉၵႂႃႇ။ မၼ်းပဵၼ်ၼင်ႇၼႆၶႃႈ သဵတ်ႈၸႃႇတြႃး ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၶႃႈၼေႃႈ။ ယဝ်ႉၵေႃႈ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းဝႆႉၸွမ်းၵၼ် ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မွင်တီႈမွင်တၢင်းၵေႃႈ သဵင်ၶၢဝ်ႇလႆႈႁၢႆလၢႆၵႂႃႇယဝ်ႉ။ ၸိူဝ်းၸႃႉ ပိူၼ်ႈပိၵ်ႉပိူၼ်ႈပေႃး လွင်ႈႁူင်းပွႆႇသဵင် ပိူၼ်ႈႁဵတ်းယဝ်ႉၼႆၵေႃႈ ႁဝ်းၶႃႈၵေႃႈၶၢႆႉလႅင်း ပေႃးဢမ်ႇလႆႈထွမ်ႇယိၼ်း ႁူဝ် ယၢမ်ႈထွမ်ႇတၢင်းၼႆႉ သဵင်ႁၢႆလၢႆၵႂႃႇတၢင်းလႂ် ပေႃးၸေးလေး တွင်ႈထၢမ်တီႈမၢႆၽူင်းၶၢဝ်ႇ ပေႃးၸေးလေးလႆႈ ပွင်ႇၸႅင်ႈလႅင်းပၼ်လႆႈ။ တၢင်းၼႆႉ တိုၵ်ႉထွမ်ႇယူႇလီလီ ႁၢႆလၢႆပႅတ်ႈ ပေႃးၸေးလေး။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းတိုၵ်းၺႃးၵၼ် ပဵၼ်ပုတ်ႉတႁူး ဝၼ်းပုတ်ႉတီႈ 1 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း တႄႇငဝ်ႈၶဝ်ႈၼႂ်းပီသႃႇသၼႃႇ 2568 ဝႃႇ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႉ 1386 ၶု ပဵၼ်ပီၼၵႃးယူႇၶႃႈ။ ၼၵႃးတေၵႂႃႇတေမိူဝ်းၵေႃႈပုၼ်ႉၼေႃႈ ဝၼ်းၼဝ်ႈ သၢင်းၵျၢၼ်ႇလွင်ႈယဝ်ႉ ဝၼ်းၼဝ်ႈ သၢင်းၵျၢၼ်ႇၶိုၼ်ႈ ငူးဢွၼ်ႇ ၸွင်ႇၵွႆႈမႃးတၢင်ႇတီႈ ၼၵႃးငူးယႂ်ႇ ပဵၼ်ၼင်ႇၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ ပီသႃႇသၼႃႇလႅၵ်ႈလၢႆႈ ၵူၺ်းၼႃႇဝႃႈ ပီၵေႃးၸႃႉ ဢမ်ႇပႆႇလႅၵ်ႈလၢႆႈ ႁဵတ်းႁႂ်ႈပီပိုင်ႈပီဢိင် ဢမ်ႇပႆႇထုၵ်ႇလႅၵ်ႈလၢႆႈ ပဵၼ်ၼင်ႇၼႆၶႃႈ။ ပၢႆပေႃးၸိူဝ်းၸႃႉ ၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၸႃႉၸိူဝ်းၼႆႉၵေႃႈ တေၵႂႃႇလႅၵ်ႈလၢႆႈ ၼႂ်းလိူၼ်ႁူဝ်တီႈ 4 ဝၼ်းတီႈ 15 ဝၼ်းၼဝ်ႈ ဝၼ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ပဵၼ်ၵူၼ်းလိူၼ်ၵမ် ၸႃႉၸိူဝ်းၼႆႉၼေႃႈ လိူၼ်ၵမ် တၵမ်မႂ်ႇၵမ်လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းပုတ်ႉတႁူးလႄႈ သွၵ်ႉၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းလႅၵ်ႈ ႁူပ်ႉထူပ်းၺႃး ပုတ်ႉတႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းတႄႇငဝ်ႈ ၶဝ်ႈၼႂ်းပီမႂ်ႇ လိူၼ်မႂ်ႇ ဝၼ်းမႂ်ႇ ၼႆလႄႈ ႁဝ်းၶႃႈ ၵႂႃႇၵၢၼ်ၵႂႃႇၵျွင်း ၵႂႃႇလွင်းသွမ်း ၸႃႉၸိူဝ်းၼႆႉ လီႁဵတ်း။ ၵူၺ်းၼႃႇဝႃႈ လွင်ႈလဵင်ႉၸဝ်ႈတီႈၸဝ်ႈတၢင်းၼႆႉ ႁဵတ်းႁႅၵ်ႈသွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈ တေၵႂႃႇယွၼ်းၽူဝ်ယွၼ်းမေး မၼ်ႈၵႅၼ်ႇၵၼ်ဝႆႉ ၸႃႉၸိူဝ်းၼႆႉ ဢမ်ႇလီႁဵတ်း။ ၵွပ်ႈပိူဝ်ႈဝႃႈ မၼ်းပဵၼ်ဝၼ်းပႅတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၽႂ်တေႁဵတ်း ဢမ်ႇလႆႈႁၢမ်ႈသီး ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပွၵ်ႈတႃႇႁူးၶိူဝ်းတႆးၼၼ်ႉ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇ ပၢင်သွမ်းၽင် ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိူၼ်ၶူး ပွၵ်ႈတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းဢေႃႈ၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ မၼ်းမူၺ်ႉလွင်ႈႁိူၼ်းလႄႈဝၢၼ်ႈ။ ဢမ်ႇလီတေၸႃႉ ပုၵ်းႁိူၼ်းမဝ်ၵႃး၊ ဢမ်ႇလီၶၢႆႉႁိူၼ်းပဵၼ်လင်ပႃးထႅင်ႈ၊ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵႆႇ၊ ဢမ်ႇလီတေၸႃႉသိုဝ်ႉၵႆႇမႃးလဵင်ႉ ၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇလီႁဵတ်းၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ၊ ပႅၵ်ႉသမ်ႉဝႃႈပဵၼ် 3 ၶမ်ႈ၊ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ၶမ်ႈဢမ်ႇပေႉလုၵ်ႈဝၼ်း မိူဝ်ႈၼႆႉၶႃႈ။ ၸိူဝ်းၸႃႉၵႂႃႇၽိတ်ႈပၢင်း ၽုၵ်ႇၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေတၢႆၼၼ်ႉ ၸမ်ၸမ်ၼႆႉၼေႃႈ ပီႈၼွင်ႉႁဝ်းၶႃႈ။ မီးဝၼ်းၵျႃႇသပတေး ဝၼ်းၽတ်းတီႈ 2၊ ဝၼ်းၸၼေႇ ဝၼ်းသဝ်တီႈ 4၊ ဝၼ်းတၼင်းလႃႇ ဝၼ်းၸၼ်တီႈ 6၊ ယဝ်ႉၵေႃႈ ဝၼ်းတီႈ 11၊ ယဝ်ႉၵေႃႈ ဝၼ်းလိူၼ်ၵမ်မူၼ်း ဝၼ်းတၼင်းလႃႇ ဝၼ်းၸၼ်တီႈ 13။ ၸႃႉၸိူဝ်းၼႆႉ ၽႆးၸပ်းတဵၼ်းတႆႈလႆႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢမ်ႇဝႃႈမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ၼၼ်ႉၼေႃႈ။ ဢၵျူဝ်းၼမ်တွၼ်းၽွၼ်းလီ မၼ်းဢမ်ႇထွၵ်ႇမျွၵ်ႈပၼ်ႁဝ်း။ ပၢႆဢမ်ႇပေႃးယုၵ်ႉၼၼ်ႉ ၶိတ်းတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီတေၸႃႉယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇပဵၼ်ပုၼ်ႈၽွၼ်းလီ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ်ထိုင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႉလူတူၺ်း ၽတ်းႁေႃးၸႂ်ႉတိုဝ်းၵမ် တူၺ်းဝၼ်းလီဝၼ်းမျၢတ်ႈ ဝၼ်းထုၼ်းဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းမၢၼ် ဝၼ်းတီႈတေလူင်းၼႃႈၵၢၼ်မႂ်ႇ ဝၼ်းတီႈမီးတၢင်းဢယေးယႂ်ႇ ၵဵဝ်ႇလူၺ်ႈလွင်ႈႁဝ်းတေသိုဝ်ႉလူတ်ႉလႃးၵႃးၶီႇ ၶိူင်ႈၸၢၵ်ႈၽူင်းၼႃႇလီႇ ၸႃႉၸိူဝ်းၼႆႉ။ ၼႂ်းပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ၼပ်ႉတွၵ်ႇၶိုင်ပွင်ပေႃႉဢိတ်းဢွၵ်ႇမႃးဝႆႉပၼ် ပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆးယဝ်ႉ ယႃႇၶီႈၶျႃႉ ၵႂႃႇပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ်တီႈလႂ် တွင်ႈထၢမ်တီႈၼၼ်ႈသေလႄႈ ၵႂႃႇဢမ်ႇတၼ်းၶိုတ်းတီႈလႂ်ၵေႃႈ ဢႃႇၵူဝ်းပွင်လႅင်း တီႈမၢႆၽူင်းၶၢဝ် ပေႃႇၸေးလေးပၢၼ်ၵဝ်ႇလႆႈ မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၵျုၵ်ႈမုၼ်းပွၵ်ႈၵတႃႇ သၢင်ႈၸႂ်ပၼ်ယဝ်ႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ် တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈတီႈဝၢၼ်ႈထႃးဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ဢၼ်ၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဢမ်ႇၼၼ် ပီႈၼွင်ႉတၢင်းၸွမ်တွင်း တီႈၸွမ်တွင်းၼႆႉ မီးႁဵတ်းတီႈၼေႃႈ တီႈၵျွင်းဝတ်ႉၽြႃးသီၸွမ်တွင်း တီႈသႅင်ၵႃႇၽီႇ မိူဝ်ႈႁဝ်းယၢမ်ႈၵႂႃႇပုၵ်ႈၸေႃႇ မိူဝ်ႈလဵဝ်လႄႈ ၵႂႃႇဝႆႉပၼ်ယဝ်ႉၶႃႈ။ ပေႃးၸိူင်ႉၼင်ႇၼၼ် တီႈၼၼ်ႈ ဢမ်ႇၸႂ်ႈၶွင်ၶႃႈႁဝ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ၊ ဢမ်ႇၸႂ်ႈသၢႆၶႃႈႁဝ်း ပေႃႈၸေးလေးပၢၼ်ၵဝ်ႇယဝ်ႉ။ ပေႃးၸိူင်ႉၼင်ႇၼၼ် ၸွမ်တွင်း တၢင်းၸွမ်တွင်း ဢမ်ႇပႆႇမီးႁဵတ်းတီႈၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇတီႈတၢင်းလွႆတဝ်ႇၵေႃႈလႆႈ တၢင်းႁွတ်ႇၵေႃႈလႆႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းၶႃႈဢေႃႈၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူႈၵၢႆႇလႆႈတီႈလဵဝ်ၶႃႈ။ ပေႃးၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇၵၼ်ၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း မႃးတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ တွင်ႈထၢမ်လႆႈတီႈမႄႈလဵင်ႉဢူဝ်း တီႈပေႃႈလဵင်ႉဢူဝ်း မႄႈလဵင်ႉၼူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇၵူဝ်းၵႂႆႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းဝၼ်းပွၵ်ႈတႃႇႁူးဝၼ်းပုတ်ႉ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇသိုဝ်ႉထီႇထူဝ်းထီႇၸႃႉ ၸိူဝ်းၼႆႉ ပွၵ်ႈတႃႇႁူးဝၼ်းဝႃးၼၼ်ႉ ပိူၼ်ႈတေလႆႈၽႄပဵၼ်သွင်ၶိင်ႇ ပီႈၼွင်ႉႁဝ်းၶႃႈ။ ၵိူတ်ႇၺႃးဝၼ်းပွၵ်ႈတႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၵိူတ်ႇဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတႃႇႁူးၵၢင်ၶိုၼ်း။ ၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ပွၵ်ႈတႃႇႁူးၵၢင်ဝၼ်း၊ ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉၼေႃႈ။ ပေႃးပဵၼ်ပွၵ်ႈတႃႇႁူးၵၢင်ဝၼ်း ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းတၼင်းလႃႇ ဝၼ်းၸၼ် လႆႈလီၼႃႇၶႃႈ။ ဢမ်ႇလႄႇၵႂႃႇသိုဝ်ႉၺႃးပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉ။ ႁဝ်းပဵၼ်ၵူၼ်းပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉ လႄႇၵၼ်ၵႂႃႇသိုဝ်ႉၸူၵ်ႈလၢပ်ႈၺႃး သိုဝ်ႉထီႇၼႄၸႃႉ ၸိူဝ်းၼႆႉ ၺႃးဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီ။ ပွၵ်ႈတႃႇႁူးၵၢင်ၶိုၼ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူးၵၢင်ဝၼ်း။ ၵၢင်ဝၼ်းလႄႈၵၢင်ၶိုၼ်း ၶိုၼ်းပဵၼ်ယၢၼ်သူႇၵၼ် ဢမ်ႇၵမ်ႉဢမ်ႇထွၵ်ႈတေႃႇၵၼ် ၼၼ်ႉၶႃႈယဝ်ႉ။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇဝႃႈ တႃႇသီႁိူၼ်းသီယေးဝႃႈ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ႁဵတ်းဢၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ပေႃးပဵၼ်ပွၵ်ႈတႃႇႁူးၵၢင်ဝၼ်း ပိူၼ်ႈလႄႇၵၼ်ငိူင်ႉဝႄႈသီၶွင်ႇလႄႈ ပိူင်မၢၵ်ႇၸွၵ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႃႉ သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ႇထဝ်ႈ ၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ႇတွၼ်း ၼမ်လိူင်ႇတွၼ်း ၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႃႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႃႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ၼႂ်းပွၵ်ႈတႃႇႁူးၵၢင်ဝၼ်း။ ပွၵ်ႈတႃႇႁူးၵၢင်ၶိုၼ်းဢေႃႈ လႄႇၵၼ်ငိူင်ႉဝႄႈသီပိူင်မၢၵ်ႇၸွၵ်းလႄႈသီၶမ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႃႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး တေၼမ်လိူင်ႇတွၼ်းမႃး ၼမ်လိူင်ႇၸွမ်းမႃး လႄႇၵၼ်သုင်းသွင်ႇၸႃႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႃႉ သီၶွင်ႇ သီၶမ်း ၵမ်ႇထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ၼႂ်းပွၵ်ႈတႃႇႁူးၵၢင်ၶိုၼ်း ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃဢေႃႈ။ ပီႈၼွင်ႉတၢင်းႁူၺ်ႈၽႃၶႃႈ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၶွင်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်းၵၼ်ဢဝ်ၼေႃႈ။ ၸိူဝ်းၸႃႉယၢမ်ႈထွမ်ႇတၢင်းႁူင်းပွႆႇသဵင် လႆႈထွမ်ႇတၢင်းလႂ် ယႃႇပေလိုမ်းၶႃႈ ႁႂ်ႈလုၵ်ႈလၢင်းလုၵ်ႈလၢၼ် ၶဝ်ႈၵႂႃႇထွမ်ႇယိၼ်းၸွမ်းၵၼ် တီႈၼႃႈၾဵတ်ႉပုၵ်ႉ တႆးထႆး 198 တီႈလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇလႆႈ။ ၼဵၵ်းၵႂႃႇၼႂ်းၽူင်း ၼႂ်းၶွမ်ႇပိဝ်ႇတႃႇ တီႈၵူးၵိူဝ်ႇၼၼ်ႉၼႃႇ မၼ်းၵေႃႈတေၶိုၼ်ႈမႃးၵမ်းလဵဝ်ၶႃႈ။ ၼဵၵ်းတွင်ႈထၢမ်ဝႃႈ ပေႃႈၸေးလေးပၢၼ်ၵဝ်ႇ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈဝႃႈ ပၢၼ်ၵဝ်ႇ ၸိူင်ႉၼင်ႇၼႆၵေႃႈလႆႈၶႃႈ။ မၼ်းတေၶိုၼ်ႈမႃးတီႈၼႃႈၽူင်းႁဝ်းၵမ်းလဵဝ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႈ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႈ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၼေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်းလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တႃႇတီႈတေလႆႈတႆႈ ႁူမ်ၸူမ်းႁပ်ႉတွၼ်ႈ ပီသႃႇသၼႃႇမႂ်ႇ ပီဢင်းၵိတ်ႉမႂ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ဝၼ်းမႂ်ႇ ဝူင်ႈမႂ်ႇ လိူၼ်မႂ်ႇ ပီမႂ်ႇ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်း တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် လီသေဢွၼ်တွၼ်းသေၵဝ်ႇ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တေပဵၼ်ပုၼ်ႈၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တေႃႇတူဝ်ၽႂ်ၸႂ်မၼ်း ၼႃႈႁိူၼ်းတႃယေး ၸီးပွႆးယေး ဢုတ်ႉၸႃႇပိတ်ႉၸေးႁဝ်း ၼင်ႇႁိုဝ်တေလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း လူင်းဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေလႆႈမီးၽွင်းယၢမ်း လီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းသေလႄႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ဢဝ်ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ၸမ်ၸမ်ၼႆႉ ၽႆးၸပ်းတဵၼ်းတႆႈလႆႈ တၼင်းလႃႇ ဝၼ်းၸၼ် တီႈ 2 ဝၼ်းမိူဝ်ႈၽုၵ်ႈ ပေႃးယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 4 တၼင်းလႃႇ ဝၼ်းၸၼ် တီႈ 6 ယဝ်ႉၵေႃႈ ဝၼ်းတီႈ 11 ဢမ်ႇၼၼ်ၵေႃႈ လိူၼ်ၵမ်မူၼ်း တၼင်းလႃႇ ဝၼ်းၸၼ် တီႈ 13 ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸၢႆး တီႈပိူၼ်ႈၶၢႆၸၢၵ်ႈ ယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ဢေႃႈ ယူႇတီႈၼမ်ႉမေႃႈ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈ ၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး တေဢွၵ်ႇႁိူၼ်းၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် လႆႈၶႃႈ။ ၵမ်းတေမႃးသပ်းလႅင်းၼႄပၼ်ထႅင်ႈ မိူဝ်ႈၵႆႈၵေႃႈ ပေႉၸႂ်ယဝ်ႉၼႄႇ။ ၵမ်းၼႆႉၵေႃႈ မိူၼ်ၼင်ႇဝႃႈ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးလႆႈၽူဝ်တမ်ႇငႃး တေလႆႈၼင်ႈၶၢႆပႃ ၶၢႆပႃ၊ ပေႃးလႆႈၽူဝ်မူသိူဝ်း ယဝ်ႉႁႃႁွၼ်ႉၶၢႆၼိူဝ်ႉ ၶၢႆၼိူဝ်ႉ။ ပဵၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ မိူၼ်ၼင်ႇဝႃႈ ပေႃးလႆႈၽူဝ်သီႇယႃႇ ၽူႈပဵၼ်ၽြႃး ႁႃလဵင်ႉတွင်ႉၽူႈ၊ ပေႃးလႆႈၽူဝ်ၵူၼ်းၼွင်ႉ ပဵၼ်ၶုၼ်ၸဵတ်းဝၼ်း ပဵၼ်ဢၼ်ၼၼ်ႉၸဵတ်းလိူၼ် ၽူႈၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉၺႃး ၵူၼ်းတႄႉၵူၼ်းလီ ၼွင်ႉႁႃပီႈၸၢႆးတေႁႃပၼ်။ ပႃၵေႃႈၸၢႆးဢမ်ႇႁႃ မူသိူဝ်းၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်ႈသေႃးၼႆႉသမ်ႉၶႅၼ်ႇၸႂ် ၵူၼ်းၸိူင်ႉၼႆ တေၵႂႃႇႁႃလႂ်။ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ။ ပေႃးလႆႈၽူဝ်မဝ်လဝ်ႈ ၵူဝ်ၺႃးတဝ်ႈ ယဵၼ်ၸပ်းၼႃႈၽၢၵ်ႇ၊ ပေႃးလႆႈၽူဝ်ၵူၼ်းထဝ်ႈ ၵူဝ်ပိူၼ်ႈလဝ်ႈပဵၼ်ပေႃႈၶွင်ၼၢင်း၊ ပေႃးၺႃးၽူဝ်သထေး ဢမ်ႇပဵၼ်မေးၼွႆႉၵေႃႈ တေပဵၼ်မေးလူင် ၼွင်ႉယႃႇသူင်ႇ ယႃႇဢဝ်လႃးလႃး။ လဝ်ႈၵေႃႈၸၢႆးဢမ်ႇၵိၼ် သထေးၵူၼ်းထဝ်ႈၵေႃႈၸၢႆးဢမ်ႇမိူၼ် မဝ်ၵူၼ်းလီ မိူၼ်ၸၢႆးၸိူင်ႉၼႆ ၼွင်ႉလဝ်ႈဢိူၺ် ဢမ်ႇလူဝ်ႇႁႃၵႆ။ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ မိူၼ်ၼင်ႇဝႃႈ ဢိူဝ်ႈ မိူၼ်ၼင်ႇဝႃႈ။ ပေႃးလႆႈၽူဝ်တမ်ႇငႃး တေလႆႈၼင်ႈၶၢႆပႃ ၶၢႆပႃ၊ ပေႃးလႆႈၽူဝ်မူသိူဝ်း ယဝ်ႉႁႃႁွၼ်ႉၶၢႆၼိူဝ်ႉ ၶၢႆၼိူဝ်ႉ။ ပဵၼ်ၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇ မိူၼ်ၼင်ႇဝႃႈ ပေႃးလႆႈၽူဝ်သီႇယႃႇ ၵူပဵၼ်ၶႃႈ ႁႃလဵင်ႉတွင်ႉၽူႈ၊ ပေႃးလႆႈၽူဝ်ၵူၼ်းၼွင်ႉ ပဵၼ်ၶုၼ်ၸဵတ်းဝၼ်း ပဵၼ်ဢၼ်ၼၼ်ႉၸဵတ်းလိူၼ် ၽူႈၼၢင်းမိူၼ်ၼင်ႇဝႃႈ ၼင်ႇဝႃႈ။ ဢူဝ်း သေလၢႆၼွင်ႉ ယႃႇဢဝ်လႃးလႃး ႁႂ်ႈၼွင်ႉၺႃး ၵူၼ်းတႄႉၵူၼ်းလီ ၼွင်ႉယႃႇပီႈၸၢႆးတေႁႃပၼ်။ ပႃၵေႃႈၸၢႆးဢမ်ႇႁႃ မူသိူဝ်းၵေႃႈၸၢႆးဢမ်ႇပဵၼ် သူယႃၵေႃႈၸၢႆးဢမ်ႇမေႃ တေႃႇလွင်ႈသေႃးၼႆႉ ၵူၼ်းၸိူင်ႉၼႆ တေၵႂႃႇလႂ်။ မိူၼ်ၼင်ႇဝႃႈ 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 ပေႃးလႆႈ ၵူဝ်မဝ်းလဝ်ႈ ၵူဝ်ၺႃးတဝ်ႈ မဵၼ်ၸပ်းၼႃႈၽၢၵ်ႇ ပေႃးလႆႈ ၵူဝ်ၵူၼ်းထဝ်ႈ ၵူဝ်ပိူၼ်ႈလဝ်ႈ ပဵၼ်ပေႃႈၶွင်ၼၢင်း ပေႃးၺႃးၽူဝ်သထေး ဢမ်ႇပဵၼ်မေးၼွႆႉ ၵေႃႈတေပဵၼ်မေးလူင် ၼွင်ႉယႃႇသူင်ႇ ယႃႇဢဝ်လႃးလႃး လဝ်ႈၵေႃႈၸႂ်ဢမ်ႇၵိၼ် သထေးၵူၼ်းထဝ်ႈၵေႃႈၸႂ်ဢမ်ႇမိူၼ် မၢဝ်ႇၵူၼ်းလီ မိူၼ်ၸၢႆးၵူၼ်းၼႆႉ ၼွင်ႉလဝ်ႈဢိူၺ်း လူႁႃၵႆ မိူၼ်ၼင်ႇဝႃႈ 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 မိူၼ်ၼင်ႇဝႃႈ။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ် တၢင်ႇႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢၼ်လႂ်တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢၼ်ပဵၼ်တၢင်းတီႈတေမႃးသၢၼ်ၶတ်း တၢင်းလီတၢင်းမျၢတ်ႈ ပၼ်ပဵၼ်ၵူၼ်းႁဝ်း ၸၢတ်ႈလႂ်ပၢၼ်လႂ် ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ လႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်ၵေႃႈ ယွၼ်းပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈသေလႄႈ တေဢဝ်ဝၼ်းမိူဝ်ႈၼႆႉၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး တူဝ်တွၼ်းပုၼ်ႈၽွၼ်း သႅင်ၽႆးတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၵႃႇထႃႇတူဝ်တႅမ်ႈ တႄႉတႄႉ တူဝ်ၵျုၵ်ႉတူဝ်မုၼ်း တႄႉတႄႉ သြႃႇသမႃး တႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉၼႆၵေႃႈ ၽိတ်ႈပၢင်းပုၵ်ႉၸေႃႇၶေႃးမႃး ၵူႈၵၢႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ပထၼႃႇဢထိၵ်ႉထၢၼ်ႇ သူးတွင်းၵၼ်ၼၼ်ႉဝႃႈၼၼ်ၵေႃႈ ႁႂ်ႈလီသေဢွၼ်တွၼ်းသေၵဝ်ႇ ၸႂ်ၸၢမ်ႇႁပ်ႉၶၢမ်ႇဢဝ် တေဢဝ်ဝၼ်းမိူဝ်ႈၼႆႉၵႂႃႇ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ သင်တၢၼ်းယၢၼ်ၶိုၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈ ႁိူၼ်းမႄႈထဝ်ႈၵီႇထူဝ်ႇ ၽူႈႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈ မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႉၸေးလေးလႆႈၶႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇလီၼုင်ႈၶူဝ်းလဵင်းသီလမ် သီၵမ်ႇထဝ်ႈ သီသွမ်ႇထဝ်ႈၼေႃႈ။ ၼုင်ႈၶူဝ်းလဵင်းသီလႅင်ၼႄႇ သီပိူင်မၢၵ်ႇၸွၵ်းၼႄႇ သီၶၢဝ်ၼႄႇ သီၶမ်းၼႄႇ သီၶဵဝ်ၼႄႇ မုၼ်ထဝ်ႈမုၼ်ၼုမ်ႇၼႄႇ သီသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇၵေႃႈ ဢဝ်ၶီႈတဝ်ႈၼႂ်းမုၵ်ႉၽႆးဢိတ်းဢွၼ်ႇ တႃဢူဝ်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ်ႁႃငၢၼ်း ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင်ဝႃႈ ဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ဝႃႈ ၵျႃႇသပတေးဝၼ်း ၽတ်းၵျၢင်ႉၵမ်ၼပ်ႉယမ်ၼင်ႇၼႆ ပဵၼ်ပုၼ်ႈၽွၼ်းလီတေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပီႈၼွင်ႉမႄႈသၢႆ တႃႈၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ပုၵ်ႉၸေႃႇလႆႈတီႈၼၼ်ႈ။ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်း လႅၵ်ႈလၢႆႈပီသႃႇသၼႃႇ မီးဝၼ်းၵျႃႇသပတေး ဝၼ်းၽတ်းတီႈ 2 ဝၼ်းၸၼေႇ ဝၼ်းသဝ်တီႈ 4 ၸမ်ၸမ်ၼႆႉ လႆႈလီၼႃႇၶႃႈ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်း။ ၵူၺ်းၼႃႇဝႃႈ ဝၼ်းတၼင်းလႃႇ ဝၼ်းၸၼ်တီႈ 6 ဝၼ်းၼၼ်ႉဢမ်ႇလီလဵင်ႉ ပႅၵ်ႉသမ်ႉဝႃႈပဵၼ်ဝၼ်းလီဝၼ်းထုၼ်း ၵွပ်ႈပိူဝ်ႈဝႃႈပဵၼ်ဝၼ်းသိၼ်ဝၼ်းၽြႃး ဝၼ်းၼၼ်ႉဢမ်ႇလီလဵင်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈထႅင်ႈၵမ်းၼိုင်ႈၵေႃႈ ပေႃးႁဝ်းၶႃႈဢမ်ႇတၼ်းလဵင်ႉ ဝၼ်းထီႉ 2 ဝၼ်းထီႉ 4 ၼႆၵေႃႈ ၵႂႃႇလဵင်ႉထႅင်ႈၵမ်းၵေႃႈ ဝၼ်းၸၼေႇ ဝၼ်းသဝ် ထီႉ 11 လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ်ၵမ် တႃႇတီႈတေလူႇၶဝ်ႈမႂ်ႇၼမ်ႉမႂ်ႇ မွင်တီႈမွင်တၢင်း ပိူၼ်ႈၵေႃႈမီးပွႆးပၢင်ဝၢတ်ႇၼေႃႈ။ ယဝ်ႉၵေႃႈ တေလူႇၶဝ်ႈပုၵ်ႉၶဝ်ႈတမ်ငႃးၵၼ်ၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် ထီႉ 13 လိူၼ်ၵမ်မူၼ်း လိူၼ်ၼႆႉ လိူၼ်ၵူပ်ႉ လိူၼ်ၵျၢင်ႉ လိူၼ်ၵမ်။ ၽႂ်ၶႂ်ႈၵျၢင်ႉလီၵမ်လီ ၶႂ်ႈသၢင်ႈပႃႇရမီႇ ၽွၼ်းလီပၢၼ်ၵူၼ်း တီႈၼႂ်းလိူၼ်ၵမ်ၼႆႉ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႂၢႆႇ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမႄႈၵႃးၶႃႈ မႄႈၵႃးၸၢၼ်ႉ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ လွမ်မူၼ်ႈထူၼ်ႈၸႂ်ပၼ် ၽူႈယႂ်ႇၵူၼ်းလူင် တၢင်းမႄႈသၢႆ တႃႈၶီႈလဵၵ်းၶႃႈ။ တုၵ်းယွၼ်းၼမ်ႉၵႂၢမ်း ပုၵ်ႉၼိုင်ႈၵမ်း ပိူၼ်ႈတေၸႂ်လဵၵ်ႉၼေႃႈ။ ပိုတ်ႇၽုၺ်ႇပၼ်ထွမ်ႇယိၼ်းၸွမ်းၵၼ်ၶႃႈ။ မီးၵူၼ်းၵေႃႉၼိုင်ႈၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မီးၵူၼ်းၵေႃႉၼိုင်ႈ ဢေႃႈ လုမ်းလႃးတူၺ်းထိုင် မွၵ်ႇဢွၼ်ႇ တႃႇတေႁၢင်ႈလီၵီႈ လူလမ်ပႂ်ႉတူၺ်းမႃး မိူဝ်ႈမွၵ်ႇဢၼ်ႁၢင်ႈလီၵီႈ လီသိူဝ်းမူၼ်ႈၼႃႇ ဢမ်ႇၶႂ်ႈႁႂ်ႈမၼ်းႁူင်ႈတူၵ်းလူႉၸႂ်တႃႇ။ လူင်မွၵ်ႇဢွၼ်ႇၶီႈမႃး ၶီႈၸႂ်ၵူဝ်လႆႈၺႃး တႃႇပိူၼ်ႈတေမႃးလွမ်တူၺ်းၺႃးဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ၵမ်ၸိုင် ပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ။ ၸုင်မွၵ်ႇဢွၼ်ႇၶီႈမႃး ဢမ်ႇထိုင်တၢၼ်ႇလႆႈႁႃး မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ မီးမႃးဝၼ်းၼိုင်ႈ ဢေႃႈ မိူဝ်ႈတူၺ်းႁွတ်ႈထိုင် မွၵ်ႇဢွၼ်ႇ ဢၼ်ၵီႈယူႇမိူဝ်ႈဝႃး ဢူဝ်ႈ ၵႂႃႇမီးလႄႈ ဢၼ်ၶိုၼ်ႈပဵၼ်ၸိူင်ႉၼႆလႄႈၺႃး လီၸဵပ်းၸႂ်ၼႃႇ ဝၢႆးလင်ပွၵ်ႈမိူဝ်းလႆႈ တၢင်းတူၵ်းၼမ်ႉတႃ။ ၸုင်မွၵ်ႇဢွၼ်ႇၶီႈမႃး ဢမ်ႇထိုင်တၢၼ်ႇလႆႈႁႃး မွၵ်ႇၵဝ်သွမ်းမႃး ပိူၼ်ႈပေႃးလႆႈဢဝ်ၵႂႃႇ။ ၼွင်ႉၸိူဝ်ႉၸၢတ်ႈ လႆႈသျႄးပၼ်ပႃး ထွမ်ႇယိၼ်းၸွမ်းၵၼ် ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး။ ဢလူဝ်းလူဝ်း ထွမ်ႇလၢႆးၵၢၼ်တႆးယဝ်ႉ တုၵ်ႉၶမၼ်းယၢၼ် တၢင်းၽၢၼ်မၼ်းၽၢတ်ႇ ၼမ်ႉယၢတ်ႇမၼ်းၶွႆႈ ၸွႆႈႁႂ်ႈႁဝ်းၶႃႈ လႆႈယုမ်ႉယုမ်ႉယၢႆႈယၢႆႈ ၽူဝ်မေး ဢမ်ႇၶႂ်ႈပၢႆႈပႅတ်ႈၵၼ် ပေႃးၸိူဝ်းလႄႈ ပွင်ႇၸႂ်ၵၼ်လီၼႃႇ။ ၸူမ်းၸွမ်း ပီႈၼွင်ႉလွႆသၵဵတ်ႇ ပီႈၼွင်ႉသၼ်ၵမ်ပႅင်း ပီႈၼွင်ႉၶူဝ်မုင်း သလပီး ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈ ၽႂ်လႆႈသျႄးၵေႃႈ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်းၽုၵ်ႈ တေၵႂႃႇပူႇၸေႃႇ တီႈၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး တွင်ႈထၢမ်ပပ်ႉပႅၵ်ႉၵတိင်ႇတႆး ပၢၼ်ၵဝ်ႇလႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ။ ပီႈၼွင်ႉၶူဝ်လမ် ၸႃႉၸိူဝ်းၼႆႉ မႃးတီႈလၢင်းၶိူဝ်းၵေႃႈလႆႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵႅဝ်ႈ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇၶိုၼ်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႉ 1386 ၶု မိူဝ်ႈလဵဝ် တိုၵ်ႉပဵၼ်ပီၼၵႃးငူးယႂ်ႇယူႇဢေႃႈ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တီႈႁဝ်းပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈမႄႈပႃႈဝၼ်းၼႃးဢေႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ ထႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၼႃးလိၼ် ဢမ်ႇလီတေၸႃႉဝဵၵ်ႈၸွမ်းယႃႉထူမ်ၼႃးလိၼ် ၽီၵိၼ်မူ မိူဝ်ႈၽုၵ်ႈၶႃႈ ဢမ်ႇလီတေၸႃႉသိုဝ်ႉမူမႃးလဵင်ႉၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇငဝ်ႈ ၶဝ်ႈၼႂ်းပီသႃႇသၼႃႇမႂ်ႇ တႃႇႁဝ်းတေႁူမ်ၸူမ်းႁပ်ႉတွၼ်ႈဢဝ်ၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ပဵၼ်မင်ႇၵလႃႇလီ တႃႇတူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းလုၵ်ႈလၢၼ် ဢုၵ်ႉၸႃႇပိၵ်ႉၸေး တင်းမၢၵ်ႈမီး ၸီးပွႆးယေးၶွင်ႁဝ်း မိူဝ်ႈၽုၵ်ႈၼႆႉ ၶႅမ်ႉလီၼႃႇၶႃႈ။ ပဵၼ်ဝၼ်းထုၼ်းၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼၢင်းၽႃႉ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼၢင်းၽႃႉ ႁႃႈၸိုဝ်ႈသူႇၽႃႉ ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လူင်းၼႃးၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇ လဵင်ႉၸဝ်ႈတီႈၸဝ်ႈတၢင်း ဢူဝ်ႈ မိူဝ်ႈၽုၵ်ႈၶႅမ်ႉၼႃႇဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းတဵမ်ဝၼ်းလူၼ်ႉ ဢလူဝ်းလူဝ်း ပဵၼ်ဝၼ်းဢမရိသၸုၵ်ႈထႅင်ႈ တေၸႃႉၵႃႉၶၢႆၶူဝ်းၵုၼ်ႇ ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းမဵတ်ႉတႃႇဢီးလူတေႃႇပိူၼ်ႈ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ ဢူဝ်ႈ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ ဢႃႇၼႃႇၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်း ဢုပ်ႉပိူင်ႇၼႃႈဝၢၼ်ႈၼႃႈမိူင်း ၼႃႈၵၢၼ်ၼႃႈငၢၼ်း သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၶႃႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထၢၵ်ႈ ၶူၼ်ႁူဝ်ငေႃး ၶူၼ်ႁူဝ်လႆႈလီၶႃႈ။ ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈလီၼႃႇၶႃႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅင်ႈမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ႁႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်းမၢၵ်ႈမီး မဝ်ႇၵႃးတၢင်းၵျူဝ်းၸႃး ပထၼႃႇ ၶႂ်ႈမီးၸူၵ်ႈမီးလၢပ်ႈ ၶႂ်ႈလႆႈၼႃႈၵၢၼ်ၼႃႈငၢၼ်းတီႈလီလီ ၶႅၼ်းတေႃႈ ဝၵ်ႉပၢၵ်ႇသၢႆႉႁႂ်ႈမႃး ဝၵ်ႉပၢၵ်ႇၶႂႃႁႂ်ႈတဝ်ႈ ၶဝ်ႈႁႂ်ႈၵိုၼ်း ငိုၼ်းႁႂ်ႈၼမ် ၶမ်းႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ႁႂ်ႈပီႈၼွင်ႉႁဝ်းၶႃႈ မီးၸူၵ်ႈမီးလၢပ်ႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉႁႂ်ႈၶိုၼ်ႈယႂ်ႇထႅင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ။